သၢင်ႈၵူဝ်လႄႈ ဢၢႆႈ သၢင်ႈႁႂ်ႈမၼ်းၶဝ်ႈလႄႈ။ ဢႃးလူဝ်း ဢၢႆႈ ဢမ်ႇသၢင်ႈၶဝ်ႈၼႆမႃး ၵေႃႈဢဝ်ၼႆ။ ဢမ်ႇလႆႈၵိၼ်ဝႃႈ ပိတ်ႉႁဵတ်းႁႂ်ႈငႆႈ တေပိတ်ႉယၢပ်ႇသင် ဢၢႆႈ ၵႅၵ်ႉၼႆႉ သၢင်ႈၶဝ်ႈမႂ်း။ ၸွႆႈမႃး မႂ်း မႂ်း ၵမ်းမႂ်း။ တေယၢပ်ႇသင် ဢဝ်မႃးၵေႃႈ သၢင်ႈၼႆသူ တၼ်းၼႆႉဝႆႉ ၸမ်ၸမ်ဝႆႉ ဝႃႈဢမ်ႇသၢင်ႈၶဝ်ႈၼႆ ဢၢႆႈငိူဝ်ႈ။ မႃး ဝၢင်းဝႆႉႁႂ်ႈၼႆၵွၼ်ႇ။ ၵမ်းဢၢႆႈၸွႆႉဝႃႈ ဢၢႆႈၸွႆႉၸိူင်ႉၵဝ်ၼႆႉ တေသၢင်ႈၼႆသူၼႃႇ ပႂ်ႉတူၺ်းလႄႈ ဢၢႆႈသူပ်းတူၺ်းပုမ်ၼႃႇဢိူဝ်ႈ။ တူၺ်းတူၺ်းလူးဢေႈ ၸုမ်းႁဝ်းၼႆႉဢေႈ တွင်းတေယိုဝ်းၶဝ်ၼႆႉ ဢၢႆႈၸွႆႉၼႆႉ ပႂ်ႉတူၺ်းမၼ်းလီလီလူး။ ဢႃးလူဝ်း ၵဝ်ၼႆႉၶႅၼ်းဢဝ်ၼႃႇ ၸုမ်းပႃႇလိတ်ႉ ဢၼ်ဝႃႈၼႆႉ ဢမ်ႇႁူႉၼႆႉ ပႃႇလိတ်ႉသႅင်သႅင်မႅင် ဢၼ်ဝႃႈၼႆႉၵေႃႈလႆႈ ဢၢႆႈၸွႆႉၵေႃႈဝႃႈၼႆ။ ပႂ်ႉတူၺ်းလူးဢေႈ။ ပိတ်ႉ သၢင်ႈလႄႈ ၸွႆႉ သၢင်ႈလႄႈ မၢင်ႇဢေႈ။ ႁဵတ်းၼႆၵေႃႈ ၵေႃႈလႆႈ ယေႇ ယေႇ ဢၢႆႈၸွႆႉ သၢင်ႈၶဝ်ႈယဝ်ႉ။ ၸႂ်လၢႆယူႇၼႆ။ ဢၢႆႈၸွႆႉ ယိုဝ်းၶဝ်ႈလႆႈ ဢၢႆႈၸွႆႉလႆႈ လႆႈယဝ်ႉ။ ဢၢႆႈၸွႆႉ ပဵၼ်ၽၢႆႇပေႉဝႃႈႁေး။ ဢႃးလူဝ်း ၵူၼ်းပၼ်ႁႅင်း ဢၢႆႈၸွႆႉၵေႃႈ ၸူမ်းပေႉၸႂ်ယဝ်ႉဝႃႈ။ ဢႃးလူဝ်း ဢၢႆႈၸွႆႉလႆႈ လႆႈယဝ်ႉ။ ဢူဝ်းလူဝ်း သူးထူၺ်ႈ သူးထူၺ်ႈ ဢႃးလူဝ်း ပွၵ်ႈၶမ်ႈၼေႃႈ။ ဢႃးလူဝ်း ၸုမ်းႁဝ်း မႂ်ႇတၼ်းလႆႈယိုဝ်းမေႃး ပၼ်ဢၢႆႈၸွႆႉ ယိုဝ်းၶဝ်ႈယဝ်ႉၵေႃႈ ဝႃႈပေႉဝႃႈ ၵႅၵ်ႉဝႃႈၵႅၵ်ႉ ၶိင်းပီႈလႄႈ။ မႃး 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 ငိုၼ်းၼႃႇ ၶႂ်ႈထၢႆႇၶႅပ်းႁၢင်ႈၸွမ်းၵဝ်ၵေႃႈ လူဝ်ႇႁဵတ်းၼႆၵေႃႈ မႃး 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 ၼိုင်ႈ သွင် သၢမ် ပပ်ႉ ၵႂႃႇ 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 ပိူဝ်ႈ ထၢႆႇၵမ်းလဵဝ် ပေႃးဢၢႆႈ လူဝ်ႇထၢႆႇၼမ် ပိူဝ်ႈ မႃးငိုၼ်း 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 ပေႃးၶႂ်ႈထၢႆႇၶႅပ်းႁၢင်ႈၸွမ်းၵဝ် မႃးငိုၼ်း ၵႂႃႇ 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 မႂ်းယႃႇထၢႆႇၼမ်။ ဢႃးလူဝ်း ထၢႆႇၵမ်းလဵဝ် ပေႃးၵႂႃႇ။ မႃးငိုၼ်း မႃးငိုၼ်း မႃးငိုၼ်း။ ထၢႆႇဢႃႈ။ ၼႆႉ ၵႂႃႇ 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 ၵႂႃႇ။ မႃးထႅင်ႈ မႃးထႅင်ႈ မႃးငိုၼ်း။ မႃးပၼ်ငိုၼ်းၼႆႉ ဢမ်ႇလႆႈမႃး။ ၸႂ်လႆႈမႃးငၢႆႈငၢႆႈ ဢေႃႈ ၼႆမေႃႈ။ ၵွၵ်းၶမ်း ၸိူင်ႉၼႆၼႆႉ။ မႃးငိုၼ်း မႃးငိုၼ်း မႃးငိုၼ်း။ ထၢႆႇဢၢႆႈ ၼိုင်ႈ သွင် သၢမ်။ ၼႆႉ ၵႂႃႇ။ ထၢႆႇယဝ်ႉၵႂႃႇ။ ဢၢႆႈ ဢူဝ်း ငိုၼ်းၼေႃႈ ငိုၼ်း ငိုၼ်း ဢမ်ႇပၼ်ငိုၼ်းၼႆ ဢမ်ႇလႆႈၼေႃႈ။ မႃးထၢႆႇႁၢင်ႈလီလီ ဢိတ်းၵႃႈ ပီႈၸၢႆး ဝႃႈလႆႈ။ ဢၢႆႈၵူမ်းၶဝ်လႄႈ ဢႃးလူဝ်း ၶႂ်ႈၸႂ်ဝႆႉလႃႇ မႃးထၢႆႇၶႅပ်းႁၢင်ႈၵၼ်။ ဢေႃႈ ၸႂ်ႈ လႆႈငိုၼ်းၼမ်ၼႃႇ။ ဢႃးလူဝ်း ယိုဝ်းၶဝ်ႈၵမ်းလဵဝ်ၵူၺ်း မႃးဢၢႆႈၶဝ် ဢမ်ႇတၼ်းလႆႈယိုဝ်းၸိူင်ႉၵဝ် လႆႈၵိၼ်ဢေႃႈသူ ၶႅၼ်းၼေႃႈ။ ဢၢႆႈၵူမ်းၶဝ် သႂ်ႇၺၢၼ်ႇၵၼ်ယဝ်ႉႁေး။ ဢႃးလူဝ်း ဢၢႆႈၸွႆႉၵေႃႈ မႃးၼင်ႈယူႇႁင်းၵူၺ်းမၼ်း။ လႆႈငိုၼ်းၼမ်ဢေႃႈ။ လႆႈထၢႆႇၶႅပ်းႁၢင်ႈဢိတ်းၼိုင်ႈဢေႈ။ ထၢႆႇၶႅပ်းႁၢင်ႈ ၶႅမ်ႉၶႅမ်ႉ မိူဝ်ႈၼႆႉလုၵ်ႈၼႆႉမေး မိူဝ်ႈၼႆႉၵေႃႈႁၵ်ႉၵဝ်ဢိတ်းၼိုင်ႈဝႃႈ။ ဢၢႆႈၸွႆႉၵေႃႈဝႃႈလႆႈ။ ဢႃးလူဝ်း မႃး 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 သူမႃးၼႆႉ မႃးဢဝ်လႃႈၼႆႉသူ မႃးသႂ်ႇၺၢၼ်ႇၵၼ်ၵေႃႈ ဢဝ်လူၺ်ႈ သူၵႅင်ႈၵႂႃႇပေႃႉပၼ်ၶႅပ်းႁၢင်ႈၸွႆႉႁေၼႃႇ။ ႁဵတ်းၸိူင်ႉၵဝ်ဝႃႈၼႃႇ ၵႂႃႇ ၵႂႃႇႁႂ်ႈၵႄႈ ပေႃႉၼႆႉၵေႃႈလႆႈလၵ်ႉလႅၼ်ႈၵႂႃႇတၢင်းလင်မၼ်းၼႆႉ ၵဝ်ၵေႃႈလႆႈလၵ်ႉဢဝ်လႅၼ်ႈပႅတ်ႈၵႂႃႇ။ ၵဝ်ႁူႉယဝ်ႉ ၵဝ်ႁူႉယဝ်ႉဝႆႉ။ ၸွႆႉ ပီႈၸွႆႉ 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 မႃး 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 ၵဝ်ထၢႆႇပၼ်ၶႅပ်းႁၢင်ႈ ၵဝ်မေႃထၢႆႇၼႃႇ။ ဢႃးလူဝ်း ဢေႃႈ ပုင်ႇမၼ်းပိူၼ်ႈဝႃႈၼႆ ၵဝ်မေႃၼႃႇ လႆႈၵေႃႈလႆႈၼႃႇ။ ဢႃးလူဝ်း မႃး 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 ယိပ်းႁဵတ်းၼႆၵွၼ်ႇ ယိပ်းႁဵတ်းၼႆၵွၼ်ႇ။ ဢၢႆႈၸွႆႉၵေႃႈဝႃႈ ယိပ်းမႄႈ ယိပ်းမႃး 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 ပီႈၸွႆႉ မႃးၼႆႉ ဢၢႆႈၵူမ်းၶဝ်လၵ်ႉတူၺ်းဢဝ်ႁေး။ ပႂ်ႉၵမ်း ပႂ်ႉၵမ်း ၵေႃႈလႆႈၶိုင်ၵၢၼ်လႄႈ ဢၢႆႈၵူမ်းမႃးၼႆႉ။ ပီႈၸွႆႉ ယိပ်းႁဵတ်းၼႆၵေႃႈဝႆႉ ယိပ်းႁဵတ်းၼႆ ယိပ်းႁဵတ်းၼႆ ႁၢင်ႈလီၼႃႇ ၼႆႉ ႁဵတ်းၼႆၼႆႉ ႁဵတ်းၼႆဢႃႈ။ ဢႃးလူဝ်း ၶႅမ်ႉၼႃႇ ႁၢင်ႈလီပီႈၸႂ်။ ႁဵတ်းၼႆဢႃႈ ႁဵတ်းၼႆ ႁဵတ်းၼႆ ယုၵ်ႉၶိုၼ်ႈထႅင်ႈဢိတ်း ဝႃႈၼႆ။ ဢၢႆႈၸွႆႉၵေႃႈ ဢၼ်ၼႆႉမၼ်းၶိုင်လၢႆးယၢင်ႇ ႁဵတ်းၼႆဝႃႈၵေႃႈမႃး ႁဵတ်းၼႆဝႃႈၼႃႇ။ ဢၢႆႈၵူမ်းၶိုင် ၵႂႃႇလၵ်ႉယဝ်ႉႁေး ၵေႃႈမႃးလႄႈ ပႆဢွၵ်ႇမႃးတၢင်းလင်မၼ်းၼႆဝႃႈ။ ဢၢႆႈၼႆႉၵေႃႈ ယင်းထႆႇႁေ ဢၢပ်ႈပိပ်ႉ ဢၢပ်ႈပိပ်ႉ ဢၢႆႈၵူမ်းမႃးလၵ်ႉ ၸၼ်ဢဝ်ၵႂႃႇတႂ်ႈငၢမ်ႈၶႃဢၢႆႈၸွႆႉသေ လႅၼ်ႈပႅတ်ႈ။ ပီႈၸွႆႉ ဢၢႆႈၶႅမ်ႉၼႃႇ ၶႅမ်ႉၼႃႇ ဢႃးလူဝ်း ၶႅမ်ႉၸႂ် ၸူမ်းမႃးၼႃႇ ၸူမ်းမႃးၼႃႇ ပၢႆႉပၢႆႉ ပၢႆႉပၢႆႉ ဝႃႈၼႆ။ ၶဝ်ၵေႃႈလၵ်ႉသႂ်ႇၺၢၼ်ႇၵၼ်ၼႆ မိူဝ်းၵႂႃႇပႆလႄႈ ၸွႆႉမႃးလႆႈတူၺ်းဝႃႈၵေႃႈဝႃႈ ဢဝ် ၶႅမ်ႉတႄႉ ႁၢင်ႈလီတႄႉၼႆ ႁူဝ် ဢီႈႁၢင်ႈၼႆမႃး ဢၢႆႈၼႆႉ ၶဝ်သႂ်ႇၺၢၼ်ႇၵၼ် မႃးလၵ်ႉဢဝ်ၵွၵ်းၶမ်းၶဝ်ၼႆမႃး ဢလူဝ်း ၵႅၵ်ႉ ၵႅၵ်ႉလႃႈ ၸဵတ်းလၢႆးဢဝ်ၼႆ ၶဝ်ၺႃးလႅၼ်ၼႆ ၶဝ်သႂ်ႇၺၢၼ်ႇၵၼ်ဝႆႉလူင်ၼႃႇ ဢလူဝ်း ၵႅၵ်ႉ ၵႅၵ်ႉမႃး ႁဵတ်းၶဝ်လၵ်ႉႁဵတ်းၼႆမႃး ဢၢႆႈၵူမ်းၼႆႉ ပွႆႇၵဝ်ႁၼ်ၼႃႈၸုမ်းသူထႅင်ႈပွၵ်ႈၵွၼ်ႇမႂ်း ၵဝ်တိၼ်ပိတ်ႉၼႃႈၽၢၵ်ႇသုင်လူး။